လိုအပ်တဲ့ ဒါ စက်ပစ္စည်းပဲ ဖြစ်ပါတယ်။ ဒါတော့ ဒီတပ်မတော်က ဒီဧရိယာကို ထိန်းချုပ်ပြီးတဲ့ တပ်ပေါင်းစု အမြဲတမ်းပြောပါတယ်။ တညီတညာတည်း ပြောတာပါ။ သို့သော်လည်းပဲ မူးယစ်ဆေးဝါး ထွက်ရှိရာနေရာ၊ မူးယစ်ဆေးဝါး ဖြန့်ဖြူးရာနေရာကို ဇစ်မြစ်ကို လိုက်မယ်ဆိုရင် ဒီလက်နက်ကိုင်အဖွဲ့တွေဆီကပဲ လာတာ ဖြစ်ပါတယ်။ ဒါကတော့ ကျွန်တော်တို့ ဒါ ဂတ်အိုးတွေ ဖြစ်ပါတယ်။ မူးယစ်ဆေးဝါး မူးယစ်ဆေးဝါး ဖမ်းဆီးရမိမှုဟာ တရုတ်နိုင်ငံရဲ့ ပူးပေါင်းဆောင်ရွက်မှု၊ တရုတ်နိုင်ငံရဲ့ သတင်းဖလှယ်မှု အပြည့်အဝ ပါရှိပါတယ်။ ဒါလေးကို မီဒီယာများအားလုံးကို သိအောင် တရားဝင် ကျွန်တော် ပြောကြားပေးခြင်း ဖြစ်ပါတယ်။ အားလုံးကို ကျေးဇူးတင်ပါတယ်။ သိုၵ်းမၢၼ်ႈ တေၵုမ်းၵမ်ၵႂႃႇလႆႈထႅင်ႈၵႃႈႁိုဝ်။ မိူဝ်ႈလဵဝ်ၼႆႉ မၢၼ်ႈၼႆႉ မၼ်းဢဝ်ၵၢၼ်မိူင်း ပၢင်လိူၵ်ႈတင်ႈၼႆႉသေလႄႈ မႃးၼႄၼႃႈတိူဝ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၽႂ်မီးၽႂ်ယုမ်ႇမၼ်းၵေႃႈၼႃႇ၊ ယုမ်ႇသေတႃႉၵေႃႈ မၼ်းၵေႃႈႁဵတ်းမႃး မိူၼ်ၸိူင်ႉၼင်ႇ မိူင်းထႆးၼႆႉ တင်းမိူင်းမၢၼ်ႈၼႆႉ ပေႃးၼႂ်းၵၢၼ်မိူင်းၼႆႉ ၶဝ်ဢမ်ႇပေႃးၶႂ်ႈပိူင်ႈၵၼ်၊ ၵူၺ်းၵႃႈ မၼ်းပိူင်ႈၵၼ်တီႈဝႃႈ ၶဝ်ဢမ်ႇပေႉၵိၼ်ၵူၼ်းမိူင်း ၼႂ်းမိူင်းထႆးၼႃႇ။ ပေႃးဝႃႈ ၽၢႆႇၵၢၼ်မိူင်းတေႃႇၵၢၼ်မိူင်းၵၼ် ၼႂ်းမိူင်းထႆးလႄႈ မိူင်းမၢၼ်ႈၼႆႉ မိူၼ်ၵၼ်ၵူၺ်းၼႃႇ။ ပေႃးဝႃႈ ၽၢႆႇလႂ် မၼ်းတေႃႇသူႈၵူၼ်းတင်းၼမ် ႁၼ်လီၵူၼ်းမိူင်း ႁၼ်လီၼႆ ၽၢႆႇမိူင်းထႆးၼႆႉၵေႃႈ ၶဝ်တေပိၼ်ႈပႅတ်ႈ ဢၼ်ပဵၼ်ၽၢႆႇပေႉတႄႉတႄႉၶႃႈၼေႃႈ။ ယဝ်ႉၵေႃႈ ၶဝ်တေဢဝ်သိုၵ်းၼႆႉ ယူႇတၢင်းလင်တႄႉတႄႉ ၵၢၼ်မိူင်းမိူင်းထႆးၼႆႉၶႃႈၼႃႇ။ ဢမ်ႇပေႃးၶႂ်ႈပိူင်ႈၵၼ်တင်းမၢၼ်ႈၼႃႇ၊ တႄႇဝႃႈ ဢမ်ႇၸၢင်ႈလၢတ်ႈသင်တင်းမၢၼ်ႈ ယဝ်ႉၵေႃႈ ဢမ်ႇၸၢင်ႈဝႃႈသင်တင်းမၢၼ်ႈၼႃႇ။ ယွၼ်ႉပိူဝ်ႈဝႃႈ ပၵ်းပိူင်လၵ်းမိူင်းၵေႃႈ ဢမ်ႇပေႃးၶႂ်ႈပိူင်ႈၵၼ်။ ဢၼ်မိူင်းထႆးလႄႈ မိူင်းမၢၼ်ႈပိူင်ႈၵၼ်ၼႆႉ မၼ်းပိူင်ႈတီႈဝႃႈ မိူင်းထႆးၼႆႉ ၶဝ်ပိုတ်ႇၵႂၢင်ႈၼႃႇ၊ ၵူၼ်းမိူင်းမီးသုၼ်ႇလၢတ်ႈ ၵူၼ်းမိူင်းမီးသုၼ်ႇဝူၼ်ႉ ၵူၼ်းမိူင်းမီးသုၼ်ႇႁဵတ်း။ ၵူၺ်းၵႃႈဝႃႈ ဢၼ်ၼႃႇ ဢၼ်လိုၵ်ႉလိုၵ်ႉမၼ်းၼၼ်ႉ တိုၵ်ႉပဵၼ်သိုၵ်း ယူႇတၢင်းၼိူဝ်မၼ်းၼႆႉ ၵမ်ဝႆႉယူႇၼႃႇ။ မၼ်းတေပဵၼ်ၸိူင်ႉၼၼ်ယူႇ မိူင်းထႆးၶႃႈၼေႃႈ။ တႄႇဝႃႈ တေလၢတ်ႈတင်း တေဝႃႈတင်းမၢၼ်ႈၼႆႉ ဢမ်ႇၸၢင်ႈဝႃႈ၊ တေလႆႈတူၺ်းငဝ်းလၢႆးဝႃႈ ပေႃးဝႃႈမၢၼ်ႈၼႆႉ လႅပ်ႈပိၼ်ႈလူင်းတႄႉတႄႉ လႅပ်ႈၵူၼ်ႇပင်းတႄႉတႄႉ မိူင်းၸိူဝ်းဢၼ်ၶဝ် ဢၼ်တေႃႇသူႈသိုၵ်းမၢၼ်ႈတႄႉတႄႉၼႆႉ ပဵၼ်ၸုမ်းလႂ်။ သင်ၸိူဝ်ႉဝႃႈ ၶႄႇၶဝ်ႈၸိမ်မႃး မၼ်းတေၸၢင်ႈတုမ်ႉတိူဝ်ႉဢႃႇၼႃႇတေႃႇမိူင်းထႆးမႃးၼႆႉ မိူင်းထႆးၵေႃႈ တေၸၢင်ႈဢဝ်တၢင်း တေၸၢင်ႈပၼ်တၢင်းၸွႆႈထႅမ် ၸုမ်းၸိူဝ်းယူႇၸမ်လႅၼ်လိၼ်ၸိူဝ်းၼႆႉၶႃႈၼေႃႈ။ ဝႃႈတေပဵၼ်မွၼ်းၼႆႉ ယၢင်းၽိူၵ်ႇၼႆႉ ယၢင်းလႅင်ၼႆႉ တႆးၼႆႉ ၸိူဝ်းၼႆႉ မၼ်းၸၢင်ႈပဵၼ်ၼေႃႈ။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်တႄႉ ထႆးၶဝ်ၵေႃႈ တူၺ်းတိုၵ်ႉႁၼ်ဝႃႈ သိုၵ်းမၢၼ်ႈၼႆႉ တိုၵ်ႉဢဝ်တူဝ်လွတ်ႈၵႂႃႇလႆႈယူႇ၊ သိုၵ်းမၢၼ်ႈၼႆႉ တိုၵ်ႉယူႇၵႂႃႇလႆႈယူႇ။ တႄႇဝႃႈ မိူင်းထႆးၵေႃႈ ပႆႇဝႃႈလၢႆလၢႆၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ သိင်ႇၵပူဝ်ႇ မိူဝ်ႈတၢင်းၵေႃႈ တဵၵ်းသိုၵ်းမၢၼ်ႈႁႅင်းဝႆႉ၊ ၵူၺ်းၵႃႈ ဝၢႆးလင်မႃးၼႆႉ ယွၼ်ႉပိူဝ်ႈ သိင်ႇၵပူဝ်ႇၼၼ်ႉ ပဵၼ်မိူင်းလဵၵ်ႉ ဢဝ်ၵၢၼ်ပၢႆးမၢၵ်ႈမီးပဵၼ်ယႂ်ႇၶႃႈၼေႃႈ။ တႄႇဝႃႈ သိင်ႇၵပူဝ်ႇ ႁဝ်းလႆႈၶၢႆၼမ်ႉမၼ်းၶိူင်ႈမိၼ် ပၼ်သိုၵ်းမၢၼ်ႈၼေႃႈ၊ လႆႈၶၢႆၶူဝ်းၶွင် လၢႆၸိူဝ်ႉလၢႆလွင်ႈၶႃႈၼေႃႈ ပၼ်သိုၵ်းမၢၼ်ႈၼႆလႄႈ မၼ်းမီးသုၼ်ႇလႆႈသုၼ်ႇသေၵၼ်၊ မၼ်းမီးလၢႆးလႆႈတင်းသွင်ၽၢႆႇ။ သိုၵ်းမၢၼ်ႈၵေႃႈ လႆႈၽွၼ်းလီတီႈသိင်ႇၵပူဝ်ႇ၊ သိင်ႇၵပူဝ်ႇ လႆႈၽွၼ်းလီတီႈသိုၵ်းမၢၼ်ႈ။ ဢၼ်ၼၼ်ႉၵေႃႈ သိင်ႇၵပူဝ်ႇၵေႃႈ ဝႃႈလၢႆလၢႆၶႃႈ မိူဝ်ႈလဵဝ်ၼေႃႈ။ သင်ၸိူဝ်ႉဝႃႈ ၼႂ်းပီ 2026 ၼႆႉ မၼ်းပဵၼ်ၾိလိပ်ႉပိၼ်းၼေႃႈ၊ ၾိလိပ်ႉပိၼ်းၼႆႉ တင်းၶႄႇၼႆႉ ၶဝ်ဢမ်ႇမႅၼ်ႈၵၼ်။ ဢၼ်ၼၼ်ႉလႄႈ ပေႃးဝႃႈ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁူမ်ႈတုမ် တူဝ်ႁဝ်း ၸိူဝ်းလုၵ်ႉၽိုၼ်ႉၼႆႉ ပဵၼ်ဢဵၼ်ပဵၼ်ႁႅင်း ၽွမ်ႉႁူမ်ႈၵၼ်မႃးၼႆတႄႉၵေႃႈ မၼ်းၵေႃႈတေလႅၵ်ႈလၢႆႈယူႇ။ လွင်ႈၸွႆႈထႅမ်ၸိူဝ်းၼႆႉ မၼ်းၵေႃႈတေၸၢင်ႈၶဝ်ႈမႃးယူႇ။ မိူၼ်ၼင်ႇၼႆ ၾိလိပ်ႉပိၼ်းၼႆႉ မၼ်းၵေႃႈပဵၼ်ၽူႈၶဵၼ်ဢၼ်တင်းၶႄႇ။ ပေႃးဝႃႈမၼ်းပဵၼ်ၽူႈၶဵၼ်ဢၼ်တင်းၶႄႇၵေႃႈ ၼႄႉၼွၼ်းဝႃႈ မၼ်းတိုၼ်းမႅၼ်ႈမၢၼ်ႈယူႇယဝ်ႉၶႃႈ။ ယွၼ်ႉပိူဝ်ႈမၢၼ်ႈလႄႈၶႄႇၼႆႉ ပဵၼ်ၽီတူဝ်လဵဝ်ၵၼ်။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းဝႃႈ ႁဝ်းၵေႃႈမႃးတူၺ်းတီႈၼႆႈၼႆႉ ၼႂ်းၶၢဝ်းယၢမ်းဢၼ်ပွတ်းပွတ်းၼၼ်ႉတႄႉ သိုၵ်းမၢၼ်ႈၼႆႉ တိုၼ်းတေသိုပ်ႇမီးႁႅင်းၶိုၼ်းၶႃႈၼေႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸိူဝ်းၼႆႉ ဢၼ်တေတိုၵ်းတႄႉတႄႉၵေႃႈ ႁဝ်းၶႃႈတေႁၼ်ၶၢင် တေႁၼ်ၶျၢင်း တေႁၼ်ယၢင်းၽိူၵ်ႇ ယၢင်းလႅင်။ ယၢင်းၽိူၵ်ႇၼႆႉ ဝႃႈသေၶဝ် ယၢင်းၽိူၵ်ႇၼႆႉ မႃးတႅၵ်ႇၵၼ်ၵႂႃႇၼေႃႈ၊ ၶဝ်တႅၵ်ႇၵၼ် ၸုမ်းၼိုင်ႈၼႆႉ ပိုၼ်ၽၢဝ်ႇၵွၼ်းၶေႃယဝ်ႉ လၢႆလၢႆၸုမ်း တေဢမ်ႇႁၼ်လီ။ ဢၼ်ၼၼ်ႉၵေႃႈ ပဵၼ်လွင်ႈတႅၵ်ႇငႃႈ ၶွင်ၼႂ်းမိူင်းယၢင်းၽိူၵ်ႇ။ ၵမ်းၼႆႉ မၼ်းတေမီးထႅင်ႈ ယၶႅင်ႇၼေႃႈ၊ ယၶႅင်ႇၼႆႉ လႆႈဝႃႈ တိုၵ်းႁႅင်းယူႇ။ ယၶႅင်ႇၼႆႉ မၼ်းယိုတ်းထိုင် ၼႃႈလိၼ်ပၢင်ႇလၢႆႇ ပင်ႇၵလႃးတဵတ်ႉၼႆႉ မၼ်းယိုတ်းလႆႈၼႆႉ ၶႂ်ႈဝႃႈပဵၼ်သုၼ်ႇယႂ်ႇယဝ်ႉၶႃႈၼေႃႈ။ မၼ်းယိုတ်းလႆႈၼႃႈၼမ်ႉပၢင်ႇလၢႆႇယဝ်ႉၼႃႇ။ တွၼ်ႈတႃႇယၶႅင်ႇၼၼ်ႉ လႆႈဝႃႈ ယၶႅင်ႇၵေႃႈ တေလႆႈသိုပ်ႇၶဝ်ႈပၢင်တိုၵ်းထႅင်ႈ ၶၢဝ်းၵႆယူႇၶႃႈၼေႃႈ။ ၵမ်းၼႆႉ သိုၵ်းမၢၼ်ႈၼႆႉ မၼ်းတေၶိုၼ်းသိုပ်ႇတိုၵ်းထီႇၼႃႇ ၶဝ်ယူႇႁႃႉၼႆတႄႉ ႁဝ်းၶႃႈတူၺ်းငဝ်းလၢႆးတႄႉ မၼ်းၵေႃႈတေတိုၼ်းႁႃလွၵ်းလၢႆး တႃႇတေၶိုၼ်းတိုၵ်းၶိုၼ်း TNLA ၶိုၼ်းယူႇၼႃႇ။ ၵူၺ်းၵႃႈဝႃႈ တေႁဵတ်းႁိုဝ်လႄႈ ႁႂ်ႈ TNLA ၼၼ်ႉ ၵေႃႈယူႇၽၢႆႇသုမ်ႉပုၼ်ႈၼႃႇ။ မၢၼ်ႈၼႆႉ မၼ်းတေပႂ်ႉတူၺ်းတီႈၼႆႈ။ မိူဝ်ႈလဵဝ်ၼႆႉ မၼ်းတိုၵ်ႉမီးၶႄႇၼႆႉ တူၺ်းဝႆႉလႄႈ မၼ်းတိုၵ်ႉမႅၼ်ႈၽွင်းၶၢဝ်းယၢမ်း တင်းသွင်ၽၢႆႇႁွမ်ႁႅင်းၼေႃႈ။ သိုၵ်း TNLA ၵေႃႈ တိုၵ်ႉႁွမ်ႁႅင်း သိုၵ်းမၢၼ်ႈၵေႃႈ ႁွမ်ႁႅင်း။ ၵမ်းၼႆႉ သိုၵ်းမၢၼ်ႈၼႆႉ TNLA ၶဝ်ၼႄၶိူင်ႈၵွင်ႈၵၢင်ႇ ယဝ်ႉၵေႃႈ ဢၼ်ပဵၼ်ၶိူင်ႈၵွင်ႈၵၢင်ႇ ၶွင်သိုၵ်းမၢၼ်ႈၼေႃႈ မိူၼ်ၸိူင်ႉၼင်ႇ လူတ်ႉထၢင် ယဝ်ႉၵေႃႈ ဢၼ်ပဵၼ်ၶိူင်ႈယိုဝ်းတၢင်းၵၢင်ႁၢဝ် ဢၼ်ၼၼ်ႉပဵၼ်တီႈၶဝ်ယိုတ်းလႆႈတီႈသိုၵ်းမၢၼ်ႈၼေႃႈ။ ၵမ်းၼႆႉ ၶဝ်ဢဝ်မႃးၼႄတီႈၼၼ်ႈၼႆႉ ၼိုင်ႈၼႆႉ မၼ်းၶၢႆသရေႇၼႃႈတႃသိုၵ်းမၢၼ်ႈ၊ သွင်မႃးၼႆႉ TNLA ၼႆႉ ၼႄဝႃႈႁဝ်းၼႆႉ ၽွမ်ႉႁပ်ႉမိုဝ်းတိုၵ်းတေႃႇသိုၵ်းမၢၼ်ႈ။ ပေႃးၶဝ်လႆႈမႃးတီႈၼၼ်ႈၼႆႉ ၶဝ်မႃးႁုင်ဢၼ်ၼၼ်ႉ မႃးႁုင်မႃးပဵၼ်ယႃႈၽိၼ်ႇၽိူၵ်ႇ ယႃႈမႃႉၼေႃႈ။ ပေႃးပဵၼ်ၸိူင်ႉၼႆမႃးၼႆႉ သုၼ်ႇၼိုင်ႈၵေႃႈ တေဢဝ်ၶၢႆပၼ်ၵူၼ်းၼႂ်းမိူင်း။